ၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်းၼႆႉၶႃႈၼေႃႈ သပ်ႉသၶရၢႆႉၼႆႉၶႃႈၼေႃႈ SKI ၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမီး ႁူဝ်ဝေႇၼႆႉၶႃႈၼေႃႈ ႁူဝ်ဝေႇၼႆႉၶႃႈ Y9 2019 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေမႃးသႂ်ႇလိၵ်ႈတႆးၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ သင်ၸိူဝ်ႉၽႂ်ၸႂ်ႉ မေႃႇတႄႇဢၼ်ၼႆႉၼႆၵေႃႈ ၸၢမ်းသႂ်ႇၸၢမ်းတူၺ်းလႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈၽႂ်ဢမ်ႇၸႂ်ႉၼႆၵေႃႈ တူၺ်းဝႆႉ တွၼ်ႈတႃႇသႂ်ႇပၼ်ဢူၺ်းၵေႃႉဢူၺ်းသေႇ ပီႈၼွင်ႉၵေႃႈလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမီး ၶဝ်တေၵႂႃႇတူၺ်းၼႄပၼ်ၼႆႉၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ ၶဝ်ႈမႃးတီႈ ရပူပ်ႉ ၼႆႉၶႃႈၼေႃႈ တီႈတင်ႈၶႃႈၼႆႉၶႃႈၼေႃႈ။ မႃးတီႈၵဵဝ်ႇၵပ်း ထူဝ်းရသပ်းၼႆႉၶႃႈၼေႃႈ။ ပေႃးပဵၼ်ၽႃႇသႃႇဢင်းၵိတ်ႉၵေႃႈ တေပဵၼ် about phone ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ႁူဝ်ဝေႇၼႆႉၶႃႈၼေႃႈ Y9 2019 ၼႆႉၶႃႈၼေႃႈ။ တေပဵၼ်တူဝ် 2019 ၶႃႈၼေႃႈ။ ၶႃႈ ဢၼ်ၼႆႉၶႃႈၼေႃႈ တေပဵၼ် ႁူဝ်ဝေႇ Y9 2019 ၼႆႉၶႃႈၼေႃႈ။ ယဝ်ႉၵေႃႈတေပဵၼ် ဢႅၼ်ႇတရွႆႉ 8.1.0 ၼႆႉၶႃႈၼေႃႈ။ ရႅမ်း 4 ရွမ်း 64 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သႂ်ႇလိၵ်ႈတႆးၸိူင်ႉႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်တေမႃးၸၢမ်းသႂ်ႇတူၺ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း မၼ်းဢၢၼ်ႇလႆႈ ဢမ်ႇဢၢၼ်ႇလႆႈၼႆ ႁဝ်းၶႃႈၵေႃႈ ၶဝ်ႈၵႂႃႇတူၺ်းတီႈ ယူႇထုပ်ႉၼႆႉၶႃႈၼေႃႈ။ တီႈၶႃႈႁဝ်းတႅမ်ႈဝႆႉၼႆႉၶႃႈၼေႃႈ တီႈၶျႅၼ်ႇၼႄႇၶွင်ၶႃႈႁဝ်းၼႆႉၶႃႈၼေႃႈ။ တဵၵ်းၽိတ်းတီႈမၼ်းၼႆႉၶႃႈၼေႃႈ။ ဢၼ်ၼႆႉ တဵၵ်းၽိတ်းတီႈၼႆႉၶႃႈၼေႃႈ။ ၶဝ်ႈၵႂႃႇတီႈ ယူႇထုပ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈတီႈ ႁႃၸၢမ်းတူၺ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ ဢၼ်ၼႆႉၵေႃႈတေပဵၼ် ယူႇထုပ်ႉ ၶျႅၼ်ႇၼႄႇၶွင်ၶႃႈၼႆႉၶႃႈၼေႃႈ။ ၶႃႈႁဝ်းဢဝ်လိၵ်ႈတႆး ယူႇၼီႇၶူတ်ႉ လူင်းဝႆႉလၢႆလၢႆၼႆႉၶႃႈၼေႃႈ။ ၵူၺ်းၵႃႈ ဢၢၼ်ႇဢမ်ႇပႆႇလႆႈၼႆႉၶႃႈၼေႃႈ။ တီႈၶႃႈႁဝ်းတႅမ်ႈဝႆႉလိၵ်ႈတႆးၸိူဝ်းၼႆႉၼႆႉၶႃႈၼေႃႈ ဢၢၼ်ႇဢမ်ႇပႆႇလႆႈသေတူဝ်ၼႆႉၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်မၼ်းတေဢၢၼ်ႇလႆႈၼၼ်ႉ ႁဝ်းၶႃႈတေႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈမႃးတီႈ ပလေးသတူဝ်းၼႆႉၶႃႈၼေႃႈ။ ၸႂ်ႉပလေးသတူဝ်းဢၼ်လဵဝ်ၵူၺ်းၼႆႉၶႃႈၼေႃႈ။ ဢမ်ႇလူဝ်ႇၵႂႃႇၶဝ်ႈတီႈ ဝႅပ်ႉသၢႆႉဢၼ်လႂ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်ႈမႃးတီႈ ဝႅပ်ႉသၢႆႉ ဢမ်ႇၸႂ်ႈဝႅပ်ႉသၢႆႉၼႆႉၶႃႈၼေႃႈ တီႈ ဢႅပ်ႉသတူဝ်းၼႆႉၶႃႈၼေႃႈ ၵူးၵိူဝ်ႇ ပလေးသတူဝ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၸၼ်ဢဝ်တီႈဝႃႈ ႁူဝ်ဝေႇ ထိမ်း မႅၼ်ႇၼေႇၸႃႇၼႆႉၶႃႈၼေႃႈ ထိမ်း ႁူဝ်ဝေႇၼႆႉၵေႃႈလႆႈၼႆႉၶႃႈၼေႃႈ။ HUAWEI ႁူဝ်ဝေႇ ထိမ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ တေပဵၼ် ထိမ်း မႅၼ်ႇၼေႇၸႃႇၼႆႉၶႃႈၼေႃႈ ႁူဝ်ဝေႇၼႆႉၶႃႈၼေႃႈ။ ဢၼ်ၼႆႉ ပီႈၼွင်ႉၶဝ်ၵေႃႈ တဵၵ်းတိတ်းတင်ႈတီႈၼႆႈ ဢိၼ်ႇသတေႃးၼႆႉၶႃႈၼေႃႈ။ တဵၵ်းဢၼ်ၼႆႉ တိတ်းတင်ႈလႆႈၼႆႉၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇၶီးပွတ်ႉမၼ်းၼႆႉ တေတဵၵ်းၶီးပွတ်ႉဢၼ်လႂ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ်ဢဝ်တီႈ SSK ၶီးပွတ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ တေပဵၼ် ၶီးပွတ်ႉတႆးၼႆႉၶႃႈၼေႃႈ။ ၵူၺ်းၵႃႈ ဢၢၼ်ႇဢမ်ႇပႆႇလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တိတ်းတင်ႈၼႆႉၶႃႈၼေႃႈ။ တိတ်းတင်ႈ ဢႅပ်ႉတီႈပဵၼ် ထိမ်း မႅၼ်ႇၼေႇၸႃႇၼႆႉၶႃႈၼေႃႈ။ ယဝ်ႉၵေႃႈ တေမီး SSK ၶီးပွတ်ႉၼႆႉၶႃႈၼေႃႈ။ မီးသွင်ဢၼ်ၵူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပေႃးႁဝ်းၶႃႈၸၼ်ဢဝ်မႃးယဝ်ႉၼႆႉၶႃႈၼေႃႈ မၼ်းတေမႃးမီးယူႇတီႈၼႃႈၾူၼ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၶီးပွတ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ႁူဝ်ဝေႇ ထိမ်းၼႆႉၶႃႈၼေႃႈ မႅၼ်ႇၼေႇၸႃႇၼႆႉၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၶႃႈ။ ပေႃးဝႃႈၶဝ်ႈမႃးတီႈၼႆႈၼႆႉၶႃႈၼေႃႈ ဢၼ်ၼႆႉၵေႃႈ ၶဝ်ႈမႃးတီႈ သၢမ်ၸဵင်ႇတၢင်းၼိူဝ်ၼႆႉၼႆႉၶႃႈၼေႃႈ။ ပေႃးဝႃႈၶဝ်ႈမႃးတီႈၼႆႈ ၶဝ်ႈမႃးတီႈသၢမ်ၸဵင်ႇတၢင်းၼိူဝ်ၼႆႉၼႆႉၶႃႈၼေႃႈ။ တဵၵ်းတီႈၼႆႈၼႆႉၶႃႈၼေႃႈ။ မၼ်းတေမီး ဢမ်ႇပဵၼ်ၼၼ်ႉၼႆႉၶႃႈၼေႃႈ။ ၶဝ်ႈမႃးတီႈ ပႅပ်ႇဢၵ်ႉသွၼ်ၼႆႉၵွၼ်ႇၼႆႉၶႃႈၼေႃႈ။ ၶဝ်ႈမႃးတီႈပႅပ်ႇဢၵ်ႉသွၼ်ၼႆႉၶႃႈ တီႈတူဝ် A ၼႆႉၶႃႈၼေႃႈ။ ၶဝ်ႈမႃးတီႈတူဝ် A ၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈၼႆႉၶႃႈၼေႃႈ။ တီႈတၢင်းၼႆႈၼႆႉၶႃႈ။ ယဝ်ႉၵေႃႈ လူင်းမႃးတၢင်းတႂ်ႈသုတ်းသုတ်းၼႆႉၶႃႈၼေႃႈ။ တေမီးဝႃႈ ၵျႅၼ်ႇၼရိတ်ႉ ၼႆႉၶႃႈၼေႃႈ။ သၢင်ႈပႅပ်ႇဢၵ်ႉသွၼ်ၼႆႉၶႃႈၼေႃႈ။ သၢင်ႈပႅပ်ႇဢၵ်ႉသွၼ်ၼႆႉၶႃႈၼေႃႈ။ သၢင်ႈပႅပ်ႇဢၵ်ႉသွၼ် TTF လိူၵ်ႈၾၢႆႇပႅပ်ႇ ဢၼ်ၼႆႉမၼ်းတေလႆႈဢဝ်ၾၢႆႇ PDF ၼႆႉၶႃႈၼေႃႈ။ ၵူၺ်းၵႃႈ ၾွၼ်ႉတႆးႁဝ်းၶႃႈၼၼ်ႉ ဢမ်ႇပႆႇမီးၼႆႉၶႃႈၼေႃႈ။ တေလႆႈၸၼ်ဢဝ်ၾၢႆႇ TTF ၼႆႉၶႃႈၼေႃႈ။ ဢမ်ႇပဵၼ်သင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈၵႂႃႇတီႈ ဢႅပ်ႉသတူဝ်း မိူၼ်ၵဝ်ႇၼႆႉၶႃႈၼေႃႈ။ မၼ်းတေၶၢတ်ႇယူႇထႅင်ႈဢႅပ်ႉၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၵႂႃႇဢဝ်တီႈ Z font ၼႆႉၶႃႈၼေႃႈ။ FONT ၼႆႉၶႃႈၼေႃႈ။ Z font ၼႆႉၶႃႈၼေႃႈ။ မႃးတီႈ set font ႁဝ်းၶႃႈၵေႃႈ တဵၵ်းတိတ်းတင်ႈၼႆၶႃႈၼေႃႈ။ ႁဝ်းၶႃႈ တႃႇတေလႆႈၾွၼ်ႉမၼ်းမႃးၼၼ်ႉၼႆၶႃႈၼေႃႈ။ ဢဝ်တီႈၼႆႈၼႆၶႃႈၼေႃႈ။ Set font တီႈၼႆႈ ဢၼုၺၢတ်ႈၼႆၶႃႈၼေႃႈ။ ပေႃးဝႃႈမႃးတီႈၼႆႈၼႆၶႃႈ ပီႈၼွင်ႉၶဝ်တဵၵ်းတီႈတၢင်းၼိူဝ်ၼႆႉ သၢမ်မဵတ်ႉၼႆႉၼႆၶႃႈၼေႃႈ။ မၼ်းတေမီးဝႃႈ သျၢၼ်းၼႆၶႃႈၼေႃႈ၊ တီႈဝႃႈ သျၢၼ်းၼႆၶႃႈၼေႃႈ၊ တေမီးလိၵ်ႈမၢၼ်ႈ လိၵ်ႈပဢူဝ်းၼႆၶႃႈၼေႃႈ၊ လိၵ်ႈတႆးၼႆၶႃႈၼေႃႈ၊ သျၢၼ်းတီႈၼႆႈၼႆၶႃႈၼေႃႈ။ ၶဝ်ႈၵႂႃႇတီႈသျၢၼ်းတီႈၼႆႈၼႆၶႃႈၼေႃႈ။ ပေႃးဝႃႈၶဝ်ႈမႃးတီႈၼႆႈၼႆ ပီႈၼွင်ႉၶဝ်ၶႂ်ႈလႆႈၾွၼ်ႉဢၼ်လႂ်ၵေႃႈ လိူၵ်ႈဢဝ်ၼႆၶႃႈၼေႃႈ။ ၾွၼ်ႉတႆးႁဝ်းတင်းသဵင်ႈၼႆၶႃႈၼေႃႈ၊ သေႃးၸီႇတႆးၵေႃႈယင်းမီးၼႆၶႃႈၼေႃႈ၊ ၼမ်ႉတဵင်းၼႆၶႃႈၼေႃႈ၊ ဢၼ်ၼႆႉ ၵဵင်းတုင်ၼႆၶႃႈ၊ ယုင်းၶဵဝ် ၸိူင်ႉၼႆၶႃႈၼေႃႈ၊ တေပဵၼ် ၼမ်ႉၶူင်းၵေႃႈမီးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေဢဝ် တေပဵၼ် ၼမ်ႉတဵင်း 2017 ၼႆႉ ၸၢမ်းတူၺ်းၼႆၶႃႈၼေႃႈ၊ ၼမ်ႉတဵင်း 2017 ၼႆၶႃႈ။ ၶႃႈတေၸၼ်ဢဝ်မႃးၼႆၼႆၶႃႈၼေႃႈ။ ဢၼ်ၼႆႉမၼ်းတေမီးၶူဝ်းသၼႃးၼႆၶႃႈၼေႃႈ၊ တေမီး ဢႅတ်ႉဝႃႇထၢႆႉသ် ၶဝ်ႈမႃးၼႆၶႃႈၼေႃႈ။ ၶဝ်ၵေႃႈပိုတ်ႇၵမ်းၼိုင်ႈၼႆၶႃႈၼေႃႈ၊ ယဝ်ႉၵေႃႈတဵၵ်းပိၵ်ႉတၢင်းၼိူဝ်ၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းတီႈဝႃႈ တၢဝ်းလူတ်ႇၼႆၶႃႈၼေႃႈ၊ ၸၼ်ဢဝ်တီႈၼႆႈၶႃႈ။ ဢၼ်ၼႆႉၵေႃႈ လႆႈပိုတ်ႇထႅင်ႈၵမ်းၼႆၶႃႈၼေႃႈ။ ဢၼ်ၼႆႉပိၵ်ႉတီႈၼႆႈၶႃႈ။ ပေႃးယဝ်ႉတီႈၼႆႈၼႆၶႃႈ ႁဝ်းၶႃႈၵေႃႈ ဢွၵ်ႇၵႂႃႇလႆႈယဝ်ႉၼႆၶႃႈၼေႃႈ၊ တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇတူၺ်းတီႈ ၾၢႆႇမႅၼ်ႇၼေႇၸႃႇၼႆၶႃႈၼေႃႈ၊ တီႈႁဝ်းၶႃႈ တီႈၾၢႆႇမႅၼ်ႇၼေႇၸႃႇ တီႈၼႆႈၼႆၶႃႈၼေႃႈ၊ ၾၢႆႇၼႆၶႃႈၼေႃႈ။ ႁဝ်းၶႃႈၸၼ်ဢဝ်မႃးလိၵ်ႈတႆးၼၼ်ႉ ၸွင်ႇမၼ်းပႃးမီးၼႆၶႃႈၼေႃႈ။ ၶဝ်ႈမႃးတီႈ တၢင်းပူၼ်ႇဢုပၵွၼ်ႇၼႆၶႃႈၼေႃႈ၊ တၢင်းၼႆႈၼႆၶႃႈၼေႃႈ။ ယဝ်ႉၵေႃႈ တီႈၵဵပ်းၼႂ်းၶိူင်ႈၼႆၶႃႈၼေႃႈ၊ တီႈဝႃႈ တၢဝ်းလူတ်ႇၼႆၶႃႈၼေႃႈ။ တၢဝ်းလူတ်ႇ မိူဝ်ႈၵႆႈၼၼ်ႉ ဢမ်ႇပႆႇမီးၼႆၶႃႈၼေႃႈ။ မၼ်းၸၼ်မႃးယူႇတၢင်းလႂ်ၼႆၶႃႈၼေႃႈ။ တီႈၼႆႈၼႆႉ ဢမ်ႇပႆႇမီးၵေႃႈ ပီႈၼွင်ႉၶဝ် ၶဝ်ႈၵႂႃႇတီႈၼႆႈထႅင်ႈၵမ်းၼႆၶႃႈၼေႃႈ။ Set font ၼႆၶႃႈၼေႃႈ။ မိူဝ်ႈၵႆႈၼၼ်ႉ ၶႃႈဢမ်ႇလႆႈတိတ်းတင်ႈၼႆၶႃႈၼေႃႈ၊ တဵၵ်းတီႈသျၢၼ်းၼႆၶႃႈၼေႃႈ။ ယဝ်ႉၵေႃႈ ဢဝ်ၼမ်ႉတဵင်း 2017 ၼႆၶႃႈၼေႃႈ။ တီႈၼႆႈၼႆႉ မၼ်းတေမီးဝႃႈ သႅတ်ႉ ၼႆၶႃႈၼေႃႈ။ ႁဝ်းၶႃႈလူတ်ႇမႃးယဝ်ႉ မိူဝ်ႈၵႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းသႅတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ သႅတ်ႉပဵၼ် ႁူဝ်ႇဝေႇ ၼႆၶႃႈၼေႃႈ။ ႁဝ်းပဵၼ် သျၢဝ်းမီႇ ၵေႃႈ ဢဝ် သျၢဝ်းမီႇ ၼႆၶႃႈၼေႃႈ။ ပေႃးပဵၼ် ႁူဝ်ႇဝေႇ ဝီႇဝူဝ်ႇ ၼႆၵေႃႈ ဝီႇဝူဝ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶွင် ႁူဝ်ႇဝေႇ Y9 2019 ၼႆလႄႈ တေဢဝ် ႁူဝ်ႇဝေႇ ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ဢူဝ်ႇၶေႇ တီႈၼႆႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေၸၼ်ဢဝ် ၾွၼ်ႉ ၾွၼ်ႉၼၼ်ႉမႃးယဝ်ႉၼႆၶႃႈၼေႃႈ။ တေမီးတီႈၼႂ်း ၾူဝ်ႇတႃႇ ႁူဝ်ႇဝေႇ တီႈၼႆႈၼႆၶႃႈၼေႃႈ။ ႁူဝ်ႇဝေႇ ၼႆၶႃႈၼေႃႈ။ ႁူဝ်ႇဝေႇ ထိမ်း တီႈၼႆႈ ဢမ်ႇပႆႇမီးၼႆၶႃႈၼေႃႈ။ တၢဝ်းလူတ်ႇ ဢၢဝ်ႈ ႁၢႆၵႂႃႇယူႇတၢင်းလႂ်ၼႆၶႃႈ။ သႅတ်ႉၾွၼ်ႉ ဢေႃႈ မၼ်းတေမႃးယူႇတီႈၼႂ်း ၾၢႆႇသႅတ်ႉၾွၼ်ႉၼႆၶႃႈၼေႃႈ။ ၶဝ်ႈမႃးတီႈ သႅတ်ႉၾွၼ်ႉ တီႈၼႆႈၼႆၶႃႈၼေႃႈ။ မၼ်းတေမီးၾွၼ်ႉၼႆ တီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ၼမ်ႉတဵင်း TTF ၾွၼ်ႉၼႆၶႃႈၼေႃႈ။ ၼမ်ႉတဵင်း 2017.ttf ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵွပ်ႉပီႇ ဢဝ်ၾၢႆႇဢၼ်ၼႆႉၼႆၶႃႈၼေႃႈ။ ဢမ်ႇၵွပ်ႉပီႇၵေႃႈလႆႈၼႆၶႃႈၼေႃႈ။ ဝႆႉတီႈၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈ ႁူဝ်ႇဝေႇ ထိမ်းမႅၼ်ႇၼေႇၸႃႇ တီႈၼႆႈၼႆၶႃႈၼေႃႈ။ တီႈၼႆႈၶႃႈၼေႃႈ မိူၼ်ၵဝ်ႇၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈ ၶဝ်ႈမႃးတီႈ ႁူဝ်ႇဝေႇ ထိမ်းမႅၼ်ႇၼေႇၸႃႇ ၼႆၶႃႈၼေႃႈ။ မႃးတႄႇမႂ်ႇတီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးတီႈတူဝ် A ၼႆၶႃႈၼေႃႈ။ A ယဝ်ႉၵေႃႈ မႃးတၢင်း ဢၼ်ပဵၼ်ၶဵဝ်ၶဵဝ်ၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈဢၼ်လၢႆးလၢႆးတၢင်းတႂ်ႈသုတ်းၼႆႉၼႆၶႃႈၼေႃႈ။ တေမီးဝႃႈ สร้างแบบอักษร ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ Font Generator ၼႆၶႃႈၼေႃႈ။ ႁဝ်းၵေႃႈ တဵၵ်းၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ လိူၵ်ႈ แบบอักษร TTF ၼႆၶႃႈၼေႃႈ။ တေပဵၼ်ၾၢႆႇ TTF ၼႆၶႃႈၼေႃႈ။ ၵေႃႈ ၵႂႃႇလိူၵ်ႈဢဝ်ၾၢႆႇတီႈဢၼ်ႁဝ်းၶႃႈ ၸၼ်ဢဝ်မႃး လူတ်ႇဢဝ်မႃး မိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ၶဝ်ႈၵႂႃႇလိူၵ်ႈၾၢႆႇတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ လူင်းၵႂႃႇတၢင်းတႂ်ႈသုတ်းသုတ်းၼႆၶႃႈၼေႃႈ။ မၼ်းတေမီးၼႂ်း ၾူဝ်ႇတႃႇ သႅတ်ႉၾွၼ်ႉ ၼႆၶႃႈၼေႃႈ။ တီႈႁဝ်းၶဝ်ႈၵႂႃႇတူၺ်းမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ၶဝ်ႈမႃးတီႈဝႃႈ ၾွၼ်ႉ ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ တေမီး ၼမ်ႉတဵင်း 2017 TTF ၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈၵေႃႈ တေမီးဝႃႈ ၼႅၵ်ႉ ၼႆၶႃႈၼေႃႈ။ ขั้นตอนต่อไป ၼႆၶႃႈၼေႃႈ။ တီႈၼႆႈၶႃႈ ဢၼ်ၼႆႉၵေႃႈ တေမီး ဢႅတ်ႉဝႃႇထၢႆႉ ၸေႃႇၺႃႇ ဢိတ်းၼိုင်ႈၼႆၶႃႈၼေႃႈ။ ပိၵ်ႉလူင်းတီႈၼႆႈၶႃႈၼေႃႈ။ ပေႃးဝႃႈမႃးတီႈၼႆႈၼႆႉ မၼ်းႁႂ်ႈႁဝ်းၶႃႈတင်ႈၸိုဝ်ႈၼႆၶႃႈၼေႃႈ။ တီႈၼႆႈၶႃႈၵေႃႈ တေတင်ႈဝႃႈ ၼမ်ႉတဵင်း ၼႆၶႃႈၼေႃႈ။ ၼမ်ႉတဵင်း ၼႆၶႃႈၼေႃႈ။ ၸိုဝ်ႈၾွၼ်ႉႁဝ်းၶႃႈတင်ႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈ တူၵ်းလူင်းၼႆၶႃႈၼေႃႈ။ ယဝ်ႉၵေႃႈ တေမီးဝႃႈ ผลิต ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ႁဵတ်းၾွၼ်ႉယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶိုၼ်ႈၵႂႃႇတၢင်းၼိူဝ်သုတ်းသုတ်းၼႆႉၶႃႈၼေႃႈ။ ယဝ်ႉၵေႃႈ ပိုတ်ႇဢႅပ်ႉပလီႇၶေးသျိၼ်း ႁူဝ်ႇဝေႇ ထိမ်း ၼႆႉၶႃႈၼေႃႈ။ ဢူဝ်ႈ ၶႃႈႁဝ်းတဵၵ်းၽိတ်းၼႆႉၶႃႈၼေႃႈ။ တဵၵ်းၵႂႃႇထႅင်ႈၵမ်းၼႆႉၶႃႈၼေႃႈ။ ဢူဝ်ႇၶေႇ ၼႆႉၵေႃႈၼေႃႈ မၼ်းတေမႃးတီႈၼႃႈၼႆႉၼႆႉၶႃႈ။ ၶႃႈၵေႃႈ လိူၼ်ႈၶိုၼ်ႈၵႂႃႇတိၵ်းတိၵ်းၼႆႉၶႃႈၼေႃႈ။ ယဝ်ႉၵေႃႈ တေၶဝ်ႈၵႂႃႇတီႈဝႃႈ ပိုတ်ႇဢႅပ်ႉ ႁူဝ်ႇဝေႇ ထိမ်း ၼႆႉၶႃႈၼေႃႈ။ တဵၵ်းတီႈၼႆႈၼႆႉၶႃႈၼေႃႈ။ သင်ၸိူဝ်ႉၶဝ်ႈမႃးတီႈၼႆႈၼႆႉ ပီႈၼွင်ႉၶဝ် ယင်းပႆႇႁၼ်တီႈဝႃႈ ၾွၼ်ႉၼမ်ႉတဵင်းၼၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇတီႈ သီႇၸဵင်ႇ ၼႆႉၶႃႈၼေႃႈ။ တီႈသီႇၸဵင်ႇၼႆႉၵေႃႈ ဢမ်ႇပႆႇႁၼ်ၼႆႉၶႃႈၼေႃႈ။ ႁဵတ်းၸိူင်ႉႁိုဝ်ၵေႃႈ ဢမ်ႇပႆႇႁၼ်ၼႆႉၶႃႈၼေႃႈ။ ပေႃးၸိူင်ႉၼၼ်ၼႆႉ ပီႈၼွင်ႉၶဝ် ၶဝ်ႈမႃးတီႈ ၵၢၼ်တင်ႈၶႃႈ တီႈၼႆႈၼႆႉၶႃႈၼေႃႈ။ ၵၢၼ်တင်ႈတီႈၼႆႈၶႃႈ။ ဢၼ်ၼၼ်ႉၵေႃႈ ၶဝ်ႈၵႂႃႇတူၺ်းတီႈထိမ်းတီႈၼႆႈၵွၼ်ႇၵေႃႈလႆႈၼႆႉၶႃႈၼေႃႈ။ တီႈထိမ်းၼႆႉၼႆႉၶႃႈၼေႃႈ။ ထိမ်းၼႆႉ မႃးယဝ်ႉၼႆႉၶႃႈၼေႃႈ။ တီႈၼႆႈတေမီးဝႃႈ ၼမ်ႉတဵင်းၼႆႉၶႃႈၼေႃႈ။ မၼ်းၽိူမ်ႉမႃးထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ တီႈၼႆႈႁဝ်းၶႃႈၵေႃႈ တဵၵ်းတီႈၼမ်ႉတဵင်းၼႆႉ ၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းၶျႆႉၼႆႉၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈၶဝ်ႈမႃးတီႈၼႆႈၼႆႉ မၼ်းတေဢမ်ႇႁဵတ်းၵၢၼ်ၼႆႉၶႃႈၼေႃႈ။ မၼ်းတေပၼ်ႇယူႇႁဵတ်းၼႆတိၵ်းတိၵ်းၼႆႉၶႃႈၼေႃႈ။ ပေႃးဝႃႈမၼ်းပၼ်ႇယူႇတိၵ်းတိၵ်းၸိူင်ႉၼႆၼႆႉ ပီႈၼွင်ႉၶဝ်ၵေႃႈ တဵၵ်းတီႈၼႆႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ တီႈၼႆႈၼႆႉ ၸႂ်ႉၵၢၼ်လႆႈၼႆႉၶႃႈၼေႃႈ။ တဵၵ်းတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ လၢင်ႉပႅတ်ႈၼႆႉၶႃႈၼေႃႈ။ လၢင်ႉပႅတ်ႈၸိူင်ႉၼႆၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၶိုၼ်းၵႂႃႇၶဝ်ႈမႂ်ႇၼႆႉၶႃႈၼေႃႈ။ ၶဝ်ႈမႃးတီႈထိမ်းတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈသီႇၸဵင်ႇၼႆႉၼႆႉၶႃႈၼေႃႈ။ ဢမ်ႇလိူၵ်ႈဢၼ်ၼႆႉၼႆႉၶႃႈၼေႃႈ။ လိူၵ်ႈတီႈသီႇၸဵင်ႇၼႆႉၶႃႈၼေႃႈ။ တီႈၼႆႈၼႆႉ ဢမ်ႇပႆႇၶဝ်ႈမႃးၼႆႉၶႃႈၼေႃႈ။ ၵေႃႈ ၸၢမ်းတီႈသီႇၸဵင်ႇၼႆႉထႅင်ႈၵမ်းၼႆႉၶႃႈၼေႃႈ။ မႃးတီႈသီႇၸဵင်ႇၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈဝႃႈ ၶျႆႉၼႆႉထႅင်ႈၵမ်းၼႆႉၶႃႈၼေႃႈ။ ၸွင်ႇမၼ်းပႃးႁဵတ်းၵၢၼ်ၼႆႉၶႃႈၼေႃႈ။ တီႈၼႆႈၼႆႉ ဢမ်ႇႁဵတ်းၵၢၼ်ၼႆႉၶႃႈၼေႃႈ။ မိူၼ်ၵဝ်ႇၼႆႉၶႃႈၼေႃႈ။ မၼ်းတေမုၼ်ယူႇႁဵတ်းၼႆတိၵ်းတိၵ်း ပၼ်ႇယူႇႁဵတ်းၼႆတိၵ်းတိၵ်းၼႆႉၶႃႈၼေႃႈ။ ပႂ်ႉပဵၼ် 1 ၸူဝ်ႈမူင်းၵေႃႈ 1 ၸူဝ်ႈမူင်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်လႂ်ၼႆႉၶႃႈ။ တီႈၼႆႈၵေႃႈ ဢမ်ႇပႆႇမႃးၼႆႉၶႃႈၼေႃႈ။ ၶဝ်ႈၵႂႃႇတီႈၼႆႈ တီႈၼႆႈၵေႃႈ ဢမ်ႇလႆႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈၶဝ်ႈၵႂႃႇတီႈၼႂ်း တီႈ သႅတ်ႉတိင်ႇ ၼႆႉၶႃႈၼေႃႈ။ ယဝ်ႉၵေႃႈ ၵႂႃႇႁႃတီႈဝႃႈ ဢႅပ်ႉ ၼႆႉၶႃႈၼေႃႈ။ မႃးတီႈ ဢႅပ်ႉလၢႆးၵၢၼ်ၸႅင်ႈတိူၼ်း တီႈၼႆႈၶႃႈၼေႃႈ။ တီႈဢႅပ်ႉလၢႆးၵၢၼ်ၸႅင်ႈတိူၼ်း ၼႆႉၶႃႈၼေႃႈ။ တီႈၼႆႈၶႃႈ။ ယဝ်ႉၵေႃႈ ၶဝ်ႈမႃးတီႈဢႅပ်ႉ ၼႆႉ တၢင်းၼိူဝ်သုတ်းသုတ်း ၼႆႉၶႃႈၼေႃႈ။ ႁဝ်းၶႃႈတေၵႂႃႇတူၺ်းဢႅပ်ႉ ၼႆႉၶႃႈၼေႃႈ။ ပေႃးႁဝ်းၶႃႈၶဝ်ႈမႃးတီႈၼႂ်းဢႅပ်ႉတင်းသဵင်ႈယဝ်ႉၼႆ ႁဝ်းၶႃႈၵႂႃႇႁႃ တီႈဝႃႈထိမ်းၼႆႉၶႃႈၼေႃႈ၊ တီႈပဵၼ်ထိမ်းၶႅပ်းႁၢင်ႈမႆႉၵႂၢတ်ႇၼႆႉ ယူႇၼႆႉၶႃႈၼေႃႈ၊ ထိမ်းၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈၵဵပ်းၶေႃႈမုၼ်းၼႆႉၶႃႈၼေႃႈ။ တီႈၼႆႈၼႆႉ ၶႃႈတေလၢင်ႉၶႅတ်ႉၼႆႉၶႃႈၼေႃႈ၊ လၢင်ႉတီႈၼႆႈၼႆႉၶႃႈၼေႃႈ၊ လၢင်ႉဢၼ်ၼႆႉၶႃႈ။ လၢင်ႉယဝ်ႉၼႆ ႁဝ်းၶႃႈၵေႃႈ ဢွၵ်ႇၵႂႃႇၼႆႉၶႃႈၼေႃႈ၊ ၶဝ်ႈၵႂႃႇတီႈထိမ်းၼႆႉၶိုၼ်းၼႆႉၶႃႈၼေႃႈ။ တီႈၼႆႈၵေႃႈ ဢမ်ႇပႆႇမႃးၼႆႉၶႃႈၼေႃႈ။ တဵၵ်းထႅင်ႈၵမ်းၼႆႉၶႃႈၼေႃႈ။ ဢေႃႈ ၼႆႉၵေႃႈ ဢမ်ႇလႆႈၼႆႉၶႃႈၼေႃႈ။ ပေႃးၸိူင်ႉၼၼ်ၼႆၵေႃႈ ၶဝ်ႈမႃးတီႈ ၾၢႆႇမႅၼ်ႇၼေႇၸႃႇ ၼႆႉၶႃႈၼေႃႈ။ ၶဝ်ႈမႃးတီႈ ဢုပၵွၼ်ႇ တၢင်းၼိူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇတီႈၵဵပ်းၼႆႉၶႃႈၼေႃႈ။ ၶဝ်ႈမႃးတီႈ ႁူဝ်ႇဝေႇ ထိမ်း ပေႃးတီႈတႄႉ တီႈၼႆႈၵေႃႈ မီးယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၶဝ်ႈမႃးတီႈ တီႈၼႆႈၼႆႉၵေႃႈ ဢမ်ႇပႆႇလႆႈၼႆႉၶႃႈၼေႃႈ။ ပေႃးၸိူင်ႉၼၼ်ၼႆ ပီႈၼွင်ႉၶဝ် တဵၵ်း ရီႇသတၢတ်ႉ ၶိူင်ႈႁႂ်ႈၵမ်းၼႆႉၶႃႈၼေႃႈ။ ရီႇသတၢတ်ႉ ရီႇပုတ်ႉ ၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈ သင်ၸိူဝ်ႉဝႃႈ ႁဝ်းၶႃႈ ရီႇပုတ်ႉ ၶိူင်ႈမၼ်းၶိုၼ်ႈမႃးယဝ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၶိုၼ်းၶဝ်ႈၵႂႃႇတူၺ်းထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ မႃးတီႈၼႆႈၼႆႉၶႃႈ။ ယဝ်ႉၵေႃႈ ၶဝ်ႈၵႂႃႇတီႈ သီႇၸဵင်ႇ တီႈၼႆႈၼႆႉၶႃႈၼေႃႈ။ တီႈၼႆႈၵေႃႈ ဢမ်ႇပႆႇလႆႈၼႆႉၶႃႈၼေႃႈ၊ တိုၵ်ႉပၼ်ႇယူႇတီႈၼႆႈၼႆႉၶႃႈၼေႃႈ၊ ပႆၵမ်းၼိုင်ႈၼႆႉၶႃႈၼေႃႈ။ ဢေႃႈ ၶႃႈ ဢေႃႈၶႃႈ ႁူႉၶႃႈၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းလိုမ်းၼႆၶႃႈၼေႃႈ။ ႁဵတ်းၵႂႃႇႁဵတ်းမႃးယူႇလၢႆၵမ်းၼႆၶႃႈၼေႃႈ။ တီႈတႄႉ ပေႃးႁဝ်းၶႃႈၶဝ်ႈမႃး မၼ်းမီးဢၼ်ၼႆႉယဝ်ႉၼႆၶႃႈၼေႃႈ။ ႁဝ်းၶႃႈဢမ်ႇတၢပ်ႈလူဝ်ႇၶဝ်ႈၵႂႃႇႁဵတ်းသင်သေဢိတ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ပေႃးၶဝ်ႈမႃးတီႈၼႆႈၼႆၶႃႈၼေႃႈ မၼ်းၸင်ႇၶဝ်ႈတီႈႁဵတ်းၼႆမႃးၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶဝ်ႈမႃးတီႈထိမ်းတီႈၼႆႈၼႆၶႃႈၼေႃႈ မၼ်းတေမီး ဢၼ်ႁဝ်းၶႃႈႁဵတ်းၼမ်ႉတဵင်းၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဵတ်းမႃးထႅင်ႈဢၼ်ၼႆႉ မိူၼ်ၵၼ်ၵူၺ်းၼႆၶႃႈၼေႃႈ။ ၼမ်ႉတဵင်း ၼမ်ႉတဵင်းသွင်ၼႆၶႃႈၼေႃႈ။ ဢမ်ႇလူဝ်ႇၵႂႃႇလိူၵ်ႈတီႈၼႆႈၼႆၶႃႈၼေႃႈ။ မၼ်းတေပၼ်ႇယူႇႁဵတ်းၼၼ်ၵူၺ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးတဵၵ်းလိူၵ်ႈတီႈသီႇၸဵင်ႇၼႆၼႆၶႃႈၼေႃႈ။ တီႈၼႆႈၼႆႉ မၼ်းတေဢမ်ႇပႆႇမီးၾွၼ်ႉတႆးႁဝ်းၶိုၼ်ႈမႃးၼႆ ႁဝ်းၶႃႈၵေႃႈ တဵၵ်းတီႈၾွၼ်ႉ တဵၵ်းတီႈဢၼ်ၼႆႉ ၼႂ်းသီႇဢၼ်ၼႆႉ သီႇဢၼ်ၼႆႉၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ။ မၼ်းၵေႃႈတေမီးႁႂ်ႈႁဝ်းၶႃႈလိူၵ်ႈတီႈၼႆႈမႃးထႅင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းပၼ်တီႈၼမ်ႉတဵင်းတီႈၼႆႈၼႆၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈဝႃႈ ၶျႆႉၼႆ တီႈၼႆႈၼႆၶႃႈၼေႃႈ။ တီႈတႄႉတႄႉၵေႃႈ ငၢႆႈငၢႆႈႁဵတ်းၼႆၵူၺ်းၼႆၶႃႈၼေႃႈ။ ၶႃႈႁဝ်းလိုမ်းၶဝ်ႈမႃးတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ဢၼ် ဢၢၼ်ႇလႆႈလိၵ်ႈတႆးႁဝ်းၶႃႈ ယဝ်ႉတူဝ်ႈလီငၢမ်းယဝ်ႉၼႆၶႃႈၼေႃႈ။ ဢၼ်ၼႆႉပႆႇဢၢၼ်ႇလႆႈၼႆၶႃႈၼေႃႈ။ ပၵမ်ႇၼႆၶႃႈၼေႃႈ။ တင်ႈၾွၼ်ႉယဝ်ႉၼႆၶႃႈၼေႃႈ။ ပႆႇဢၢၼ်ႇလႆႈၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ တီႈၼႆႈၵေႃႈ တိုၵ်ႉဢမ်ႇပႆႇဢၢၼ်ႇလႆႈၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈ တေလႆႈပႂ်ႉၵမ်းၼိုင်ႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ရီႇသတၢတ်ႉၶိူင်ႈၵမ်းၼိုင်ႈၼႆၶႃႈၼေႃႈ။ ၸၢမ်းတူၺ်း လၢႆဢၼ်ပဵၼ်လၢႆႈၵႂႃႇလၢႆႈမႃးၼႆၶႃႈၼေႃႈ။ တီႈၼႆႈၼႆႉ ယင်းဢၢၼ်ႇဢမ်ႇပႆႇလႆႈၼႆၶႃႈၼေႃႈ။ ပေႃးၸိူင်ႉၼၼ် ႁဝ်းၶႃႈၵေႃႈ တေလႆႈပိၵ်ႉ ရီႇသတၢတ်ႉၶိူင်ႈၵမ်းၼႆၶႃႈၼေႃႈ။ ပႂ်ႉၵမ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မႃးပိုတ်ႇၸၢမ်းတူၺ်းၼႆၶႃႈၼေႃႈ။ ဢၢၼ်ႇဢမ်ႇပႆႇလႆႈၼႆၶႃႈၼေႃႈ။ ႁဵတ်းသင်လႄႈ ဢၢၼ်ႇဢမ်ႇလႆႈၼႆၶႃႈ။ ၶဝ်ႈမႃးတီႈၼႆႈ ၶဝ်ႈမႃးတီႈၼႆႈၼႆၶႃႈၼေႃႈ။ တဵၵ်းၸၢမ်းတူၺ်းထႅင်ႈၵမ်းၼႆၶႃႈၼေႃႈ။ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ဢၼ်ဢၢၼ်ႇလႆႈယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတီႈၼႆႈၼႆႉ လိူၵ်ႈဢၼ်တၢင်းၼွၵ်ႈၼႆႉၵေႃႈလႆႈၼႆၶႃႈၼေႃႈ။ မိူဝ်ႈၵႆႈၼၼ်ႉ ႁဝ်းၶႃႈပႆႇလႆႈသၢင်ႈႁဵတ်းထိမ်းမၼ်းတၢင်းၼႂ်းမၼ်းၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈလိူၵ်ႈဢမ်ႇလႆႈၼႆၶႃႈၼေႃႈ။ တီႈၼႆႈ ပေႃးဝႃႈမႃး ႁဝ်းၶႃႈၶဝ်ႈၵႂႃႇႁဵတ်းတၢင်းၼႂ်းမၼ်းယဝ်ႉၼႆ တီႈၼႆႈၵေႃႈ ၸႂ်ႉလႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လၢႆႈၵႂႃႇလၢႆႈမႃးလႆႈၼႆၶႃႈၼေႃႈ။ ဢၢၼ်ႇလိၵ်ႈတႆးႁဝ်းၶႃႈလႆႈယဝ်ႉၼႆၶႃႈၼေႃႈ။ ႁဝ်းၶႃႈတေလႆႈၶဝ်ႈမႃးႁဵတ်းဢၼ်တၢင်းၼႂ်း တေမႃးႁဵတ်းထိမ်းမၼ်းၵွၼ်ႇၼႆၶႃႈၼေႃႈ။ မၼ်းတွင်ႈတေၸႂ်ႉလႆႈၼႆၶႃႈၼေႃႈ။ ထိမ်းဢၼ်ၼႆႉ တေလႆႈႁဵတ်းဢၼ်တၢင်းၼႆၶႃႈၼေႃႈ။ တေလႆႈၶဝ်ႈမႃးတီႈလႂ်ၶႃႈၼေႃႈ၊ တီႈသီႇၸဵင်ႇ တီႈၶႃႈဝႃႈၼႆၶႃႈၼေႃႈ။ မၼ်းၸိုင် ႁဝ်းၶႃႈၶဝ်ႈမႃးတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈသီႇၸဵင်ႇၼႆႉၵွၼ်ႇၼႆၶႃႈၼေႃႈ။ ပေႃးဝႃႈဢမ်ႇပႆႇၸႂ်ႉလႆႈ ဢၼ်တၢင်းၼႃႈၼႆႉ သွင်ဢၼ်ၼႆၶႃႈၼေႃႈ၊ ၶဝ်ႈတီႈသီႇၸဵင်ႇၼႆႉၼႆၶႃႈၼေႃႈ။ တီႈၼႆႈၶႃႈ မၼ်းတေမီးၾွၼ်ႉႁဝ်းၶႃႈၶိုၼ်ႈမႃးၼႆၶႃႈၼေႃႈ။ ႁဵတ်းၸၢမ်းတူၺ်းလၢႆလၢႆလွပ်ႈၼႆၶႃႈၼေႃႈ၊ လၢႆလၢႆပွၵ်ႈၼႆၶႃႈၼေႃႈ။ ၸွမ်းၼင်ႇဢၼ်ၶႃႈႁဝ်းႁဵတ်းၼႆႉၼႆၶႃႈၼေႃႈ။ ၵေႃႈ တေပေႃးႁဵတ်းတူၺ်းၸွမ်းၽႅၼ်ႇၽႅၼ်ႇၼႆ တေပွင်ႇၸႂ်ယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၾၢၵ်ႇထိုင်ၵႃႈၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လၢႆးလူင်းလိၵ်ႈတႆးၼႂ်းႁူဝ်ဝေႇၼႆၶႃႈၼေႃႈ၊ Y9 2019 ၼႆၶႃႈၼေႃႈ။ ဢၼ်ၼႆႉၵေႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ သင်ဝႃႈမီးၽွၼ်းလီၼႆ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ။